บอใบไม้ บอใบไม้ တႅမ်ႈႁႂ်ႈၼႆၶႃႈၼေႃႈ။ ၸၼ်လူင်းၶႃႈ။ บอใบไม้ ပဵၼ်တူဝ်ပႃႉ ပႃႉၶိုင်ႈ တူဝ်ပႃႉၶိုင်ႈ တူဝ်ဝႃႉၶိုင်ႈၶႃႈၼေႃႈ။ บอใบไม้ ပဵၼ်တူဝ်သဵင်ယၵ်းၸမ်ႈၶႃႈၼေႃႈ။ บอใบไม้ ปอปลา ปอปลา ႁဵတ်းၼႆၶႃႈ။ ปอปลา ผอผึ้ง ผอผึ้ง ฝอฝา ฝอฝา พอพาน ฟอฟัน ฟอฟัน พอสำเภา လွၵ်းလၢႆးၵၢၼ်တႅမ်ႈၼႃႇ လွၵ်းလၢႆးၵၢၼ်တႅမ်ႈ ၶဵၼ်ၸွမ်းၶူးသွၼ်ၼႃႇၼွင်ႉၼႃႇ။ บอใบไม้ บอใบไม้ တူဝ်ၼႆႉၼႃႇၼွင်ႉၼႃႇ ပဵၼ်တူဝ်ပႃႉၽႅတ်ႈၶႃႈၼေႃႈ။ ปอปลา ပဵၼ်တူဝ်သဵင်ယၵ်းၸမ်ႈ ပဵၼ်တူဝ်ပႃႉၽႅတ်ႈၼႃႇၼွင်ႉၼႃႇ ဢွၵ်ႇသဵင်ယၵ်းၸမ်ႈၶႃႈ ပဵၼ်တူဝ်သဵင်ၵၢင်ၼေႃႈ။ ผอผึ้งၶႃႈ ผอผึ้งၼႆႉ တႅမ်ႈႁဵတ်းၸိူင်ႉၼႆၼႃႇၼွင်ႉၼႃႇ ပဵၼ်တူဝ်ၽႃႉၶႃႈ။ ဢၼ်ၼႆႉ ဢမ်ႇၸႂ်ႈတူဝ်ၽႅတ်ႈၶႃႈၼေႃႈ ဢမ်ႇမီးတူဝ်ၽႅတ်ႈၶႃႈ။ ผอผึ้งၶႃႈ ပဵၼ်တူဝ်ၽႃႉယူဝ်းယူဝ်းၼႃႇၼွင်ႉၼႃႇ။ ၵမ်းၼႆႉ ฝอฝา ฝอฝา ပဵၼ်တူဝ်ဢွၵ်ႇသဵင်ၽီႉ ၽီႉ ၾေႃႉ ၾေႃႉၼႃႇ။ ฝอฝา ပဵၼ်တူဝ်သဵင်သုင်ၶႃႈ။ ဢၼ်ၼႆႉပဵၼ် พอพานၶႃႈ။ พอพาน တူဝ်ၼႆႉ ယဵၼ်းပဵၼ်တူဝ်ပႃႉၽႅတ်ႈပႃးၼႃႇၼွင်ႉၼႃႇ။ ပဵၼ်တူဝ်ၽႃႉၸမ်ႈၼႃႈၶႃႈ ယဝ်ႉၵေႃႈ ဢွၵ်ႇသဵင်ဝႃႈ พอพานၶႃႈၼေႃႈ။ တူဝ်ၼႆႉ ဢွၵ်ႇသဵင်ဝႃႈ ฟอฟัน ฟอฟัน တူဝ်ၾႃႉၶႃႈၼေႃႈ။ တူဝ်ၾႃႉ ဢွၵ်ႇသဵင်ၸမ်ႈၼႃႈၶႃႈၼေႃႈ။ ဢွၵ်ႇပၢႆးသဵင် ၾႃႉ ၾႃႉ ၾီႉ ၾီႉ ႁႂ်ႈၼႃႇ။ พอสำเภา ပဵၼ်တူဝ်ၽႃႉၸမ်ႈၼႃႈၶႃႈ။ တူဝ်ၼႆႉ တၢင်တူဝ်ပႃႉၽႅတ်ႈလႆႈၶႃႈၼေႃႈ။ တူဝ်ၼႆႉ တၢင်တူဝ်ပႃႉၽႅတ်ႈလႆႈၶႃႈ။ พอสำเภา พอสำเภา ผอผึ้งၶႃႈၼေႃႈ။ ဢၼ်ၼႆႉ บอใบไม้ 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 ปอปลา ปอปลา ผอผึ้ง ผอผึ้ง ฝอฝา ฝอฝา พอพาน พอพาน ฟอฟัน ฟอฟัน พอสำเภา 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 ပဵၼ်တူဝ်ၽႃႉၼေႃႈ။ ဢၼ်ၼႆႉ ပဵၼ်တူဝ်ၽႃႉယူဝ်းယူဝ်းၼႃႇၼွင်ႉၼႃႇ။ พอสำเภา